ၸွမ်းမူႇဝၢၼ်ႈ ၼႂ်းၸႄႈဝဵင်းလႃႈသဵဝ်ႈ ဢၼ်ၸုမ်းသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉၼႆႉ ၾၢႆႇၵၢၼ်လုမ်း ဢၼ်ယူႇတႂ်ႈသိုၵ်းမၢၼ်ႈ ႁၢင်ႈႁႅၼ်းတႃႇၸတ်းပၢင်လိူၵ်ႈတင်ႈသေတႃႉ ၵူၺ်းၵႃႈ ၵူၼ်းမိူင်းပိုၼ်ႉတီႈၶဝ်တႄႉ ဢမ်ႇပေႃးမီးၽႂ်သူၼ်ၸႂ်ၼႆၶႃႈ။ မိူဝ်ႈၼႆႉတႄႉ ပိူၼ်ႈသေဝႃႈ ႁႂ်ႈၵႂႃႇထွမ်ႇၼႆ ၽႂ်ၼမ်ၵႂႃႇ။ ယဝ်ႉၵေႃႈ ၸိူဝ်းတၢင်းၼႂ်းတႄႉ ပိူၼ်ႈၵေႃႈလၢတ်ႈယဝ်ႉဝႃႈ ၸိူဝ်းတၢင်းၼႂ်းတႄႉ ပိူၼ်ႈႁႂ်ႈဢဝ်ဢိင်ႇထၢင်ႇသူႇၵႂႃႇ မႆႉတူႇၵႂႃႇၼႆ လၢတ်ႈဢႃႈ။ တႃႇတေမီးတႃႇယုင်ႈၶဝ်ဢဝ် ဢိင်ႇထၢင်ႇသူႇမႆႉတူႇဢေႃႈ ယဝ်ႉၵေႃႈ ဢမ်ႇလႆႈမႃးတွင်ႈတေမႆႉတူႇဢေႃႈ။ ၸႂ်ႈယဝ်ႉ တႃႇတေတွပ်ႇမႄးယဝ်ႉၵေႃႈ တေဢဝ်ၵႂႃႇ။ ၼၼ်ႉ မၼ်းဢမ်ႇၸႂ်ႈဝႃႈပဵၼ် မိူၼ်မိူဝ်ႈၵူႈပွၵ်ႈပွၵ်ႈလႄႈၼေႃႈ၊ မၼ်းပဵၼ်ၼႆ ၶႄႇဝႆႉ ၶႄႇၵုမ်းၵမ်ဝႆႉၼႆၵေႃႈ ပိူၼ်ႈၵေႃႈဢမ်ႇႁတ်းတူင်ႉဢႃႈႁိုဝ်။ ဝၢၼ်ႈဢၼ်မီးၾၢႆႇၸၢၼ်း ဝဵင်းလႃႈသဵဝ်ႈၼႆႉ သိုၵ်းၵူဝ်းၵၢင်ႉၵုမ်းၵမ်ဝႆႉသေတႃႉ ႁွင်ႈၵၢၼ်ၾၢႆႇလုမ်း ဢၼ်ယူႇတႂ်ႈသိုၵ်းမၢၼ်ႈ မႃးလူင်းပိုၼ်ႉတီႈ မိူဝ်ႈၵၢင်လိူၼ်တီႇသႅမ်ႇပႃႇ ပီ 2025 ၼႆႉသေ ၵဵပ်းသဵၼ်ႈမၢႆၵူၼ်းမိူင်းယဝ်ႉ။ တႃႇတွတ်ႈၶႅပ်းၵၢင်ၸႂ်တႄႉ သင်ႇႁႂ်ႈၵူၼ်းဝၢၼ်ႈၶဝ် ၵႂႃႇသႂ်ႇတီႈၼႂ်းဝဵင်းၼႆၶႃႈ။ ဢေႃႈ ၼႂ်းလႃႈသဵဝ်ႈတႄႉ ၶဝ်တေၶတ်းၸႂ် ၶတ်းၸႂ်ႁႂ်ႈမၼ်းပဵၼ်ၼႆၶႃႈဝႃႈ။ တီႈႁိမ်းႁွမ်းၸိူဝ်းၵူၼ်းလႃႈသဵဝ်ႈ ၸိူဝ်းၵူၼ်းၼႆႉၵႂႃႇတႄႉ ဢမ်ႇႁူႉ။ ဢၼ်ၼၼ်ႉဝႃႈ ၸိူင်ႉၼႆတႄႉ ၶဝ်ၵေႃႈဢမ်ႇလႆႈငိၼ်း ဢမ်ႇၸၢင်ႈၶႃႈဝႃႈ မၢၼ်ႈၼွၵ်ႈၸိူဝ်းၼၼ်ႉတႄႉ။ တႄႉၵေႃႈ ၵူၼ်းၼႂ်းဝၢၼ်ႈၶဝ်ၵေႃႈ ၶဝ်ၶႂ်ႈသႂ်ႇမႄး ၶဝ်ၶႂ်ႈတွၼ်ႈမႄးၼႆၵေႃႈ ၶဝ်တေလႆႈမႃးသႂ်ႇၼႂ်းဝဵင်းၼႆၶႃႈဝႃႈ။ တေႁၢင်ႈႁႅၼ်းဝႆႉၸၼ်တီႈၽႄဢူၵ်းယွင်ႈ ဢမ်ႇၼၼ်ၵေႃႈ ၸွင်ႇပိင်ႇၺႃႇသီႇ ပီႈပီႈႁႃႉ ၶဝ်တေႁၢင်ႈႁႅၼ်းပၼ်တီႈၼၼ်ႈၶႃႈယူႇၼေႃႈ ၶႃႈထၢင်ႇၼႆႉ။ ပၢင်လိူၵ်ႈတင်ႈ ၼႂ်းၸႄႈဝဵင်းလႃႈသဵဝ်ႈၼႆႉ ၼွၵ်ႈလိူဝ်ၼႂ်းပွၵ်ႉၼႂ်းယွမ်ႇ တႃႇ 12 ပွၵ်ႉယဝ်ႉ ၼႂ်းၼႃႈတီႈၸုမ်းသိုၵ်းၵူဝ်းၵၢင်ႉၵုမ်းၵမ် တႃႇၵဝ်ႈဢိူင်ႇၵေႃႈ သိုၵ်းမၢၼ်ႈတေဢၢၼ်းၸတ်းပႃးမိူၼ်ၵၼ်။ ၼႂ်းၼၼ်ႉ ပႃးဝႆႉဢိူင်ႇၼမ်ႉပွင်ႈ၊ ၼမ်ႉမႃႉပေႃးတႃႉ၊ မၢၼ်ႈပႅၼ်ႈ၊ ၶႃးသီႇ၊ ၸေႇဢႅၼ်ႇ၊ ၼွင်မွၼ်၊ မႄႈႁၢၼ်ႇ၊ ပုင်းထုၼ် လႄႈ ၶိူဝ်းၼိမ်ၸိူဝ်းၼႆႉၼႆ ၵူၼ်းမိူင်းပိုၼ်ႉတီႈလၢတ်ႈၼႄဝႆႉၶႃႈဢေႃႈ။ ၸႄႈဝဵင်းလႃႈသဵဝ်ႈၼႆႉ မီးဝႆႉ 12 ပွၵ်ႉ၊ ဝၢၼ်ႈၵူၼ်းမီးဢမ်ႇယွမ်း 75 ဢိူင်ႇ။ ၵူၺ်းၵႃႈ မိူဝ်ႈဝၼ်းထီႉ 5 လိူၼ်တီႇသႅမ်ႇပႃႇၼႆႉ ၾၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈသိုၵ်းမၢၼ်ႈ UEC ပိုၼ်ၽၢဝ်ႇပိုၼ်ႉတီႈဢၼ်တေဢမ်ႇပဵၼ်ၸတ်းပၢင်လိူၵ်ႈတင်ႈၼႆႉ ၼႂ်းၸႄႈဝဵင်းလႃႈသဵဝ်ႈ ပႃးဝႆႉ 64 ဢိူင်ႇၼႆၶႃႈ။ လိူဝ်ၼၼ်ႉ ၼႂ်းၸႄႈဝဵင်းမူႇၸေႊၵေႃႈ သင်ၵူၼ်းမိူင်းဢမ်ႇၵႂႃႇတွတ်ႈၶႅပ်းၵၢင်ၸႂ်ၼႆၸိုင် တေဢမ်ႇႁဵတ်းပၼ်ပပ်ႉၶၢမ်ႈမိူင်း ပပ်ႉၶၢမ်ႈလႅၼ်လိၼ်ၵူၺ်းဢမ်ႇၵႃး သင်လူဝ်ႇတေႃႇဢႃႇယုပပ်ႉ ဢမ်ႇၼၼ် ပပ်ႉႁၢႆလၢႆၵႂႃႇၸိုင် တေဢမ်ႇႁပ်ႉႁဵတ်းပၼ်ပပ်ႉမႂ်ႇယဝ်ႉၼႆ မီးလွင်ႈလွၵ်ႇငိုတ်ႈၵူၼ်းမိူင်းဝႆႉတင်းၼမ်။